တႃႇတေဢွၵ်ႇၽဵင်းၼိုင်ႈႁူဝ်ၼႆႉၵေႃႈ ဢမ်ႇငၢႆႈငၢႆႈၶႃႈ၊ လႆႈၸႂ်ႉတင်းၶၢဝ်းယၢမ်းလႄႈ တင်းငိုၼ်းၶႃႈၼေႃႈ။ ႁႅင်းငိုၼ်းသမ်ႉ ဢမ်ႇတဵမ်ထူၼ်ႈၶႃႈၼေႃႈ၊ ယဝ်ႉၵေႃႈ ဢမ်ႇလႆႈႁဵတ်းၵၢၼ်မႃးၶႃႈ တင်း 2 ပီယဝ်ႉၶႃႈ။ ဢွၼ်တၢင်းသုတ်း ၶႃႈႁဝ်း ယိင်းႁွမ်ၶိူဝ်း ယွၼ်းၽၢၵ်ႇလၢတ်ႈထိုင် ၽူႈႁွင်ႉၵႂၢမ်း သႅၼ်းလုၼ်ႈမႂ်ႇၶႃႈၼေႃႈ။ သင်ၸိူဝ်ႉဝႃႈ ၵႂႃႇႁၼ်မႅၼ်ႈ ၶွမ်ႇမႅၼ်ႉ လွင်ႈပိူၼ်ႈသႄႉ လွင်ႈပိူၼ်ႈလႄႇႁဝ်းလႄႈသင် ယႃႇဢဝ်ၵဵပ်းသႂ်ႇၸႂ်ၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းမီးတိုဝ်ႉတၢင်း ၶႂ်ႈႁဵတ်းပၢႆးမွၼ်း ပေႃးၼႆၸိုင် ၸဵပ်းၶတ်းၸႂ်ၶႃႈ။ တွၼ်ႈတႃႇပၢႆးမွၼ်းႁဝ်း ပေႃးတေၶိုၼ်ႈယႂ်ႇၵႂႃႇမိူဝ်းၼႃႈၼၼ်ႉ ၶႃႈႁဝ်း ယိင်းႁွမ်ၶိူဝ်း ပၼ်ႁႅင်းယူႇၶႃႈဢေႃႈ။ မႂ်ႇသုင်ၶႃႈ၊ ၶႃႈႁဝ်း ၼွင်ႉႁွမ်ၶိူဝ်း ၽူႈႁွင်ႉၵႂၢမ်း ႁၵ်ႉပဵၼ်တႃႇၶိုၼ်းယၢၼ်။ ႁဵတ်းသင်လႄႈ ၶႃႈႁဝ်းလႆႈႁၢႆၵႂႃႇ မီးတႄႇၼႃႈႁိူၼ်းၶႃႈဢေႃႈ။ ယိူင်းဢၢၼ်းတႄႉ ၶႂ်ႈႁွင်ႉဢွၵ်ႇမႃးပၼ်ပီႈၼွင်ႉႁဝ်းၶဝ်ထွမ်ႇယူႇၶႃႈဢေႃႈ။ ၵူၺ်းၵႃႈ ၶႃႈမီးပၼ်ႁႃလၢႆလွင်ႈလၢႆမဵဝ်းၶႃႈ၊ ယဝ်ႉၵေႃႈ မီးၼွင်ႉဢွၼ်ႇဝႆႉၶႃႈဢေႃႈ။ လႆႈႁၢႆၵႂႃႇၶၢဝ်းတၢင်း 4 ပီၶႃႈ။ တႃႇတေဢွၵ်ႇၽဵင်းၼိုင်ႈႁူဝ်ၼႆႉၵေႃႈ ဢမ်ႇငၢႆႈငၢႆႈၶႃႈ၊ လႆႈၸႂ်ႉတင်းၶၢဝ်းယၢမ်းလႄႈ တင်းငိုၼ်းၶႃႈၼေႃႈ။ ႁႅင်းငိုၼ်းသမ်ႉ ဢမ်ႇတဵမ်ထူၼ်ႈၶႃႈၼေႃႈ၊ ယဝ်ႉၵေႃႈ ဢမ်ႇလႆႈႁဵတ်းၵၢၼ်မႃးၶႃႈ တင်း 2 ပီယဝ်ႉၶႃႈ။ ယွၼ်ႉၸိူင်ႉၼႆလႄႈ ၶႃႈဢမ်ႇပႆႇလႆႈႁဵတ်းဢွၵ်ႇၽဵင်းပၼ်ပီႈၼွင်ႉႁဝ်းၶဝ်ထွမ်ႇထႅင်ႈ။ ဢမ်ႇမီးၽႂ်ဢဝ်ပၼ်လုၵ်ႈဢွၼ်ႇ တေဝႃႈၸၢင်ႈပိူၼ်ႈၵေႃႈ ႁႅင်းငိုၼ်းသမ်ႉ ပႆႇတဵမ်ထူၼ်ႈၶႃႈဢေႃႈ။ ၵႂၢမ်းဢၼ်ဢွၵ်ႇဝႆႉတႄႉ မီးဝႆႉသွင်ပုၵ်ႈၶႃႈဢေႃႈ။ ပုၵ်ႈထီႉၼိုင်ႈတႄႉ ပဵၼ်သဵင်ႁူဝ်ၸႂ်ၵေႃႈမွင်း၊ ယဝ်ႉၵေႃႈ ပုၵ်ႈထီႉသွင် ပဵၼ်ႁၵ်ႉပဵၼ်တႃႇၶိုၼ်းယၢၼ်ၶႃႈဢေႃႈ။ ၽူႈတႅမ်ႈၵႂၢမ်းတႄႉ ပဵၼ်မၼ်းတႃသႂ်၊ တူၼ်ႈတီးတႄႉ ႁဵတ်းတီႈၸၢႆးလိူၼ်မိူင်းပၼ်ႇ တီႈၵဵင်းမႂ်ႇၶႃႈဢေႃႈ။ ယဝ်ႉၵေႃႈ ဢတ်းသဵင်တႄႉ ဢတ်းတီႈၶူးၵျေႃႇႁၢၼ်ၶႃႈ။ သင်ၸိူဝ်ႉဝႃႈ ပီႈၼွင်ႉႁဝ်းၶဝ် ပႆႇလႆႈထွမ်ႇငိၼ်းပေႃးၼႆၸိုင် ၶဝ်ႈၵႂႃႇထွမ်ႇလႆႈတီႈ ၶျွင်ႈဝၼ်းမိဝ်းသိၵ်ႉ လႆႈယူႇၶႃႈဢေႃႈ။ တႅမ်ႈႁႃဝႃႈ ၼွင်ႉႁွမ်ၶိူဝ်းၼႆၵေႃႈ တေၶိုၼ်ႈပၼ်မႃးၵမ်းလဵဝ်ၶႃႈ။ ၸိုဝ်ႈၼွင်ႉႁွမ်ၶိူဝ်းၼႆႉ ပဵၼ်ၸိုဝ်ႈၼႂ်းပၢႆးမွၼ်းၼွင်ႉၵူၺ်းၶႃႈ။ ၸိုဝ်ႈတႄႉတႄႉ ဢၼ်ပေႃႈမႄႈတၢင်ႇပၼ်တီႈႁိူၼ်းတႄႉ ပဵၼ်ၸိုဝ်ႈၼွင်ႉမႆၶႃႈၼေႃႈ။ တီႈယူႇၶႃႈႁဝ်း တၢင်းမိူင်းတႆးတႄႉ ပဵၼ်ဝၢၼ်ႈပၢင်ႇ ဢိူင်ႇဝၢၼ်ႈႁႅင်ႈ ၸႄႈဝဵင်းလၢႆးၶႃႈၶႃႈဢေႃႈ။ မိူဝ်ႈၶႃႈတႄႇၸႃႉၶဝ်ႈမႃးၼႂ်းပၢႆးမွၼ်းတႄႉ မိူဝ်ႈပီ 2020 ၶႃႈဢေႃႈ။ သင်ဝႃႈမီးတိုဝ်ႉတၢင်းထႅင်ႈၼႆ တေႁဵတ်းဢွၵ်ႇမႃးပၼ်ပီႈၼွင်ႉႁဝ်းလႆႈထွမ်ႇထႅင်ႈယူႇၶႃႈ။ ယိၼ်းၸူမ်းၽူႈပၼ်ႁႅင်းၵူႈၵေႃႉၶႃႈၼေႃႈ တီႈၶဝ်ႈၵႂႃႇထွမ်ႇၵႂၢမ်းလႄႈ ပၼ်ႁႅင်းၼွင်ႉႁွမ်ၶိူဝ်း။ သင်ဝႃႈမီးတိုဝ်ႉတၢင်းထႅင်ႈၼႆၵေႃႈ တေႁဵတ်းဢွၵ်ႇမႃးႁႂ်ႈပီႈၼွင်ႉႁဝ်းၶဝ်လႆႈထွမ်ႇငိၼ်းၵၼ်ထႅင်ႈယူႇၶႃႈ။ ယိၼ်းၸူမ်းၽူႈတႅမ်ႈၵႂၢမ်းမၼ်းတႃသႂ်တႄႉၶႃႈ တီႈတႅမ်ႈပၼ်ၵႂၢမ်းသွင်ႁူဝ်ၼႆႉ။ ယိၼ်းၸူမ်းပႃးၶူးၵျေႃႇႁၢၼ်တႄႉၶႃႈ တီႈၸွႆႈမွၵ်ႇၸွႆႈလၢတ်ႈ တီႈဢၼ်ဢမ်ႇၶဝ်ႈၸႂ်လႄႈ သွၼ်ပၼ်ပႃး တီႈၸႂ်ယဵတ်ႇၸႂ်ယၢဝ်းသေ သွၼ်ၶႃႈၼေႃႈ။ ယိၼ်းၸူမ်း ၶွပ်ႈၸႂ်ယႂ်ႇၼမ် မႂ်ႇသုင်ၶႃႈ။ ယိၼ်းၸူမ်းၽူႈပၼ်ႁႅင်းလႄႈ ၶျွင်ႈတႆးမိဝ်းသိၵ်ႉ TV တႄႉတႄႉၶႃႈဢေႃႈ တီႈလႆႈၽိတ်ႈမွၵ်ႇၶႃႈႁဝ်းမႃးဢွၵ်ႇလၢႆးၵၢၼ်ဝၼ်းမိူဝ်ႈၼႆႉ။ ဢွၼ်တၢင်းသုတ်း ၶႃႈႁဝ်း ယိင်းႁွမ်ၶိူဝ်း ယွၼ်းၽၢၵ်ႇလၢတ်ႈထိုင် ၽူႈႁွင်ႉၵႂၢမ်း သႅၼ်းလုၼ်ႈမႂ်ႇၶႃႈၼေႃႈ။ သင်ၸိူဝ်ႉဝႃႈ ၵႂႃႇႁၼ်မႅၼ်ႈ ၶွမ်ႇမႅၼ်ႉ လွင်ႈပိူၼ်ႈသႄႉ လွင်ႈပိူၼ်ႈလႄႇႁဝ်းလႄႈသင် ယႃႇဢဝ်ၵဵပ်းသႂ်ႇၸႂ်ၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းမီးတိုဝ်ႉတၢင်း ၶႂ်ႈႁဵတ်းပၢႆးမွၼ်း ပေႃးၼႆၸိုင် ၸဵပ်းၶတ်းၸႂ်ၶႃႈ။ တွၼ်ႈတႃႇပၢႆးမွၼ်းႁဝ်း ပေႃးတေၶိုၼ်ႈယႂ်ႇၵႂႃႇမိူဝ်းၼႃႈၼၼ်ႉ ၶႃႈႁဝ်း ယိင်းႁွမ်ၶိူဝ်း ပၼ်ႁႅင်းယူႇၶႃႈဢေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉ လွင်ႈၶႃႈ ယိင်းႁွမ်ၶိူဝ်းၵေႃႈ မီးၶႃႈၼႆၶႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်းၶဝ် ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်သေၵမ်းၶႃႈ။ မႂ်ႇသုင်ၶႃႈ။ တႆးမိဝ်းသိၵ်ႉ TV တေမီးလွင်ႈတၢင်းႁူႉၼမ်တၢင်းႁၼ်ၵႂၢင်ႈ ၵဵဝ်ႇလူၺ်ႈလွင်ႈပၢႆးမွၼ်းတႆးႁဝ်း မႃးၽၢၵ်ႇပၼ်ပီႈၼွင်ႉၶဝ်ၶႃႈ။ ပေႃးဝႃႈ EP ၼႃႈၼႆႉ ႁဝ်းတေၵႂႃႇႁူပ်ႉထူပ်းၽူႈႁွင်ႉၵႂၢမ်းၵေႃႉလႂ်ၼႆ ယဝ်ႉၵေႃႈ လွင်ႈတၢင်းယၢပ်ႇၽိုတ်ႇၽူႈႁွင်ႉၵႂၢမ်းၵေႃႉလႂ်ၼႆ ပီႈၼွင်ႉၶဝ် ယႃႇလိုမ်းတိတ်းတၢမ်းဝႆႉၶႃႈၼေႃႈ။ ၶျွင်ႈတႆးမိဝ်းသိၵ်ႉ TV ၶႃႈၼေႃႈ။ မႂ်ႇသုင်ၶႃႈ။